မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းတိတ်ႉ။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ႁွင်ႈၶၢတ်ႈဢၼ်ၵႅပ်ႈတႄႉၵႅပ်ႈဝႃႈ တီႈၼႂ်းမိူင်းၶႄႇၼႆႉၶႃႈၼေႃႈ။ မၢင်ၵေႃႉၼႆႉၵေႃႈ သမ်ႉပေႃးတႅၵ်ႈၼိူင်းဝႃႈ ဢလူဝ်ႇဝႆႉၵႅပ်ႈ ပေႃးတၢၼ်ႇဝႃႈပဵၼ်ၵွမ်ႇၵူၼ်းယဝ်ႉၼိုင် ႁဵတ်းၸိူင်ႉၼႆၶႃႈၼႃႇ။ လိူဝ်သေၼၼ်ႉၵေႃႈ ၼႂ်းဝၼ်းမိူဝ်ႈၼႆႉ ၶႃႈႁဝ်းမီးလွင်ႈ တေၶႂ်ႈယွၼ်းမႃးၶႆႈၼႄပၼ်ပီႈၼွင်ႉႁဝ်းၶႃႈၼႆႉၶႃႈၼႃႇ။ မိူဝ်ႈၼႆႉၶႃႈ တၢင်းၾၢႆႇပလိၵ်ႈၼမ်ႉၶႅင်ၶႃႈၼေႃႈ ၾၢႆႇၺွပ်းၵူၼ်းၼႆႉၶႃႈၼေႃႈ ၶဝ်ၵေႃႈမႃးတီႈၼိဝ်းယွၵ်ႉ ႁဵတ်းၸိူင်ႉၼႆၶႃႈၼႃႇ။ ယဝ်ႉၵေႃႈ သမ်ႉၵိူတ်ႇၶိုၼ်ႈလွင်ႈဢီႈသင်လႄႈၸိူင်ႉၼႆ တေမႃးၶႆႈၼႄပၼ်ပီႈၼွင်ႉႁဝ်းၶႃႈၵႂႃႇၼႆႉၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၼႆႉၶႃႈ။ တီႈမိူင်းၶႄႇၶႃႈ ပဵၼ်ႁွင်ႈၶၢတ်ႈၼႆႉၶႃႈၼေႃႈ လဵၵ်ႉလဵၵ်ႉဢွၼ်ႇၼိုင်ႈ ၶိုၼ်းၵေႃႈတူၵ်းယူႇမွၵ်ႈ 40 ဝၢတ်ႇၸိူဝ်းၼႆႉၼႆႉၶႃႈ။ ဢေႃႈ တေလႆႈဝႃႈ ၵႅပ်ႈတႄႉၵႅပ်ႈဝႃႈ ႁဵတ်းၸိူင်ႉၼႆၼႃႇ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 11 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၵူၼ်းၵေႃႉၼိုင်ႈၼေႃႈ ၶဝ်ၼႆႉၵေႃႈ ထၢႆႇၶလိပ်ႉ ထၢႆႇၶႅပ်းႁၢင်ႈသေ တၢင်ႇၼိူဝ်သိုဝ်ႇတူင်ႇၵူၼ်း သူဝ်ႇသျႄႇမီႇတီႇယႃႇၼၼ်ႉၼႃႇၼေႃႈ ဝႃႈႁွင်ႈၶၢတ်ႈဢၼ်ၼႆႉၼႆႉ မၼ်းပဵၼ်ႁွင်ႈၶၢတ်ႈဢၼ်မီးဝႆႉယူႇတႄႉ တီႈၼႂ်းမိူင်းၶႄႇ တၢင်းၵႂၢင်ႈမၼ်းၼႆႉ 30 ထိုင် 40 သႅၼ်ႇတီႇမႅတ်ႉၼႆႉၶႃႈ။ ၼိုင်ႈၶိုၼ်းၵေႃႈ တေတူၵ်းယူႇ ၶိုၼ်းလႂ်ၼႆႉ 8 ယႂၼ်ႇ ငိုၼ်းထႆးၵေႃႈ တေတူၵ်းယူႇမွၵ်ႈ 40 ဝၢတ်ႇလႄႈ ၸိူဝ်းၼႆႉၼႆႉၶႃႈဢေႃႈ။ တေလႆႈဝႃႈ ၵႅပ်ႈတႄႉၵႅပ်ႈဝႃႈၶႃႈၼႃႇ။ မၢင်ၵေႃႉၼႆႉ သမ်ႉပေႃးတႅၵ်ႈၼိူင်းဝႃႈ ပေႃးတၢၼ်ႇၵွမ်ႇၵူၼ်းယဝ်ႉလူင်ၼႆၼေႃႈ ၵႅပ်ႈပေႃးတၢၼ်ႇၼၼ်ႉယဝ်ႉလူင် ႁဵတ်းၸိူင်ႉၼႆၼႃႇ။ ဢၼ်ၼႆႉၵေႃႈ မၼ်းၼႄဝႃႈ ပိုၼ်ႉတီႈ မၢင်တီႈ မၢင်ဝဵင်းၼႆႉ တႃႇတေႁႃတီႈယူႇတၼ်းသဝ်းၼႆႉ မၼ်းၵေႃႈဢမ်ႇငၢႆႈၼၼ်ႉၼႃႇၼေႃႈ။ တၢင်းၵႂၢင်ႈမၼ်းၼႆႉ 30 ထိုင် 40 သႅၼ်ႇတီႇမႅတ်ႉၼႆႉၶႃႈၼေႃႈ။ ၵေႃႈၸိူင်ႉၼင်ႇတီႈႁဝ်းၶႃႈႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆႉၶႃႈ။ ၵေႃႈမီးတီႈၼွၼ်းႁေ ၵေႃႈမီးပလၵ်ႉၾႆးသေ ၵေႃႈမီးပႃးထီႇဝီႇၼႆႉၼေႃႈ။ ထီႇဝီႇၼႆႉတႄႉၵေႃႈ ၶဝ်တေၸပ်းဝႆႉတီႈၽႃ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈ။ ၵွပ်ႈပိူဝ်ႈဝႃႈ မၼ်းတၢင်းၵႂၢင်ႈမၼ်းၼႆႉ မၼ်းပေႃးပဵင်းပေႃး မၼ်းၵႅပ်ႈၼႃႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢၼ်ပဵၼ်ၸဝ်ႈဢၼ်ၵႂႃႇၶၢတ်ႈႁွင်ႈၼႆႉၶႃႈၼႃႇ ပေႃးဝႃႈၶဝ်ၶဝ်ႈၵႂႃႇၼႆၵေႃႈ သမ်ႉပေႃးလႆႈၵႅင်ႈတူဝ်ႁေၵေႃႈ ၶဝ်ႈၵႂႃႇၼႆၶႃႈၼေႃႈ။ ပေႃးဝႃႈပႆၵႂႃႇသိုဝ်ႈသိုဝ်ႈၼႆ မၼ်းၵေႃႈပႆယၢပ်ႇ မၢင်ပွၵ်ႈမၢင်လႂ် ယွၼ်ႉပိူဝ်ႈဝႃႈမၼ်းၵႅပ်ႈႁႅင်းၼႃႇ ႁဵတ်းၸိူင်ႉၼႆၶႃႈၼႃႇ။ ႁွင်ႈၶၢတ်ႈဢၼ်ၼႆႉတႄႉၵေႃႈ ၶဝ်ပွႆႇပၼ်ႁႂ်ႈပိူၼ်ႈမႃးၶၢတ်ႈ ၼိုင်ႈၶိုၼ်းလႂ်ၵေႃႈ 40 ဝၢတ်ႇၼႆၶႃႈ။ ပေႃးဝႃႈ 1 လိူၼ်ၵေႃႈ တေတူၵ်းယူႇမွၵ်ႈ 1150 ဝၢတ်ႇလႄႈ ၸိူဝ်းၼႆႉၼႆၶႃႈဢေႃႈ။ ဝၢႆးလင်သေ ၶႅပ်းႁၢင်ႈလႄႈ ၶလိပ်ႉဝီႇတီႇဢူဝ်ႇဢၼ်ၼႆႉ ပိုၼ်ၽႄႈၵႂႃႇယဝ်ႉၼၼ်ႉၼႆၶႃႈ ၵေႃႈမီးၵူၼ်းတင်းၼမ်တင်းလၢႆ တီႈဢၼ်မႃးပၼ်တၢင်းႁၼ်ထိုင်ၼႆၶႃႈၼေႃႈ။ မၢင်ၵေႃႉၵေႃႈဝႃႈ ဢလူဝ်ႇ ဝႆႉပေႃးတၼ်းၵွမ်ႇယဝ်ႉဢိူဝ်ႈ ပေႃးတၼ်းၵွမ်ႇၵူၼ်းဢိူဝ်ႈၼႆၶႃႈၼေႃႈ။ မၢင်ၵေႃႉၵေႃႈဝႃႈ ၵွမ်ႇၵူၼ်း ႁမ်ႉပေႃးၶႂ်ႈၵႂၢင်ႈ လိူဝ်သေၼႆႉယဝ်ႉဝႃႈ လႄႈၸိူင်ႉၼႆၼေႃႈ။ မၢင်ၵေႃႉၵေႃႈ ပၼ်တၢင်းႁၼ်ထိုင်ဝႃႈ မၼ်းၵေႃႈမူတ်းသႂ်လီ မၼ်းၵေႃႈပဵင်းပေႃး တႃႇတေလိုဝ်ႈတေယင်ႉတေၼွၼ်းယူႇ မၼ်းၵေႃႈမီးလွင်ႈငၢႆႈလူမ် တွၼ်ႈတႃႇၵူၼ်းတီႈႁႃၸဝ်ႉၵိၼ်ၶမ်ႈ ၵူၼ်းတီႈဢွၵ်ႇၶၢဝ်းတၢင်းၵႂႃႇႁဵတ်းၵၢၼ် မိူၼ်ၸိူင်ႉၼင်ႇဝႃႈ ၵႂႃႇႁဵတ်းၵၢၼ်တီႈဝဵင်းၼႆႉ 2-3 ဝၼ်းႁႃႉ 4-5 ၶိုၼ်းႁႃႉၼႆၵေႃႈ မၼ်းၵေႃႈၸၢင်ႈမႃးယူႇမႃးၼွၼ်းလႆႈ မၼ်းၼႆၵေႃႈတေပႅင်းၸႂ်ႉၸၢႆႇလႆႈ မၢင်ၵေႃႉၵေႃႈဝႃႈႁဵတ်းၸိူင်ႉၼႆၼႆၶႃႈၼေႃႈ။ မၢင်ၵေႃႉၵေႃႈဝႃႈ ဢူဝ်ႈ မၼ်းၵႅပ်ႈႁႅင်းၼႃႇၼႆတႄႉၵေႃႈ မၼ်းဢမ်ႇပေႃးလီယူႇယဝ်ႉလႄႈ ၸိူင်ႉၼႆၵေႃႈဝႃႈၼႆၶႃႈဢေႃႈ။ လိူဝ်သေၼၼ်ႉၼႆၶႃႈၼေႃႈ ၶၢဝ်ႇငၢဝ်းဢၼ်ၼႆႉဢွၵ်ႇမႃးၼႆႉ ယင်းၼႄပႃးဝႃႈ မိူဝ်ႈလဵဝ်တီႈမိူင်းၶႄႇ မၢင်တီႈ မိူၼ်ၸိူင်ႉၼင်ႇတီႈဝဵင်းလူင်ႁႃႉသင်ႁႃႉၼႆၵေႃႈ မၼ်းၵေႃႈမီးလွင်ႈၶွင်ႉၶမ် ၵဵဝ်ႇလူၺ်ႈလွင်ႈတီႈယူႇတၼ်းသဝ်းလႄႈ ၸိူင်ႉၼႆၵေႃႈ မၼ်းတိုဝ်းၼမ်မႃးႁဵတ်းၼႆၼၼ်ႉၼႃႇၼေႃႈ။ မိူၼ်ၼင်ႇဝႃႈ ပိုၼ်ႉတီႈၼႆႉ မၼ်းဢေႇလိူဝ်သေၵူၼ်းယဝ်ႉ ၵူၼ်းၼႆႉၶႂ်ႈၼမ်လိူဝ်သေပိုၼ်ႉတီႈယူႇၵႂႃႇယဝ်ႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၵူၼ်းႁဝ်းၵႃႈပၢၼ်မိူဝ်ႈလဵဝ်ၼႆႉၵေႃႈ ၵႅပ်ႈၵႅပ်ႈၵေႃႈ ၵႃႈလႆႈယူႇယဝ်ႉ ၵွပ်ႈပိူဝ်ႈဝႃႈ ပိူဝ်ႈတႃႇတေမီးတီႈယူႇတီႈသဝ်းၵႂႃႇၼႆ မၢင်ပိုၼ်ႉတီႈ ပေႃးဝႃႈပဵၼ်ၼႂ်းဝဵင်းၼႆ ပေႃးဝႃႈႁွင်ႈၵႂၢင်ႈဢိတ်းၼိုင်ႈၼႆၵေႃႈ ၶၼ်မၼ်းၵေႃႈႁမ်ႉၵႃႈမႃးထႅင်ႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းတွၼ်ႈၼိုင်ႈၼႆၶႃႈၼႃႇ။ ယဝ်ႉၵေႃႈထႅင်ႈတွၼ်ႈၼိုင်ႈၼႆၶႃႈၼေႃႈ ၵေႃႈတေၶႂ်ႈယွၼ်းမႃးၶႆႈၼႄပီႈၼွင်ႉႁဝ်းၶႃႈဢိတ်းၼိုင်ႈ ၵဵဝ်ႇၵပ်းလူၺ်ႈလွင်ႈတၢင်းပိူင်ပဵၼ်မိူဝ်ႈၼႆႉၶႃႈၼေႃႈ ဝၼ်းထီႉ 29 ပေႃးဝႃႈပဵၼ်တီႈၼႆႈၶႃႈၼႃႇ တီႈၼိဝ်းယွၵ်ႉၼႆႉၵေႃႈ မိူဝ်ႈၼႆႉတိုၵ်ႉပဵၼ်ဝၼ်းထီႉ 29 ၵၢင်ၶမ်ႈၶႃႈၼေႃႈ။ ပေႃးဝႃႈပဵၼ်တီႈမိူင်းတႆးမိူင်းထႆးတႄႉၵေႃႈ မိူဝ်ႈလဵဝ်ၵေႃႈပဵၼ်ၵၢင်ၼႂ်ၶွင်ဝၼ်းထီႉ 30 ယဝ်ႉ ႁဵတ်းၼႆၼႃႇ။ ၵေႃႈတေၶႂ်ႈယွၼ်းၶႆႈၼႄပၼ်ပီႈၼွင်ႉႁဝ်းၶႃႈ မိူဝ်ႈၵႆႈၶႃႈၵေႃႈလႆႈတူၺ်းၶၢဝ်ႇၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၼႆႉၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶႃႈၼေႃႈ ဢၼ်ပလိၵ်ႈၼမ်ႉၶႅင်ၶဝ်ၼၼ်ႉၶႃႈၼႃႇ ၶဝ်ၼႆႉၵေႃႈပဵၼ်ပလိၵ်ႈဢၼ်ၾၢႆႇၺွပ်းၵူၼ်း ၵူၼ်းမီးဝတ်းမီးဝႂ် ၵူၼ်းဝတ်းဝႂ်ဢမ်ႇတဵမ်ထူၼ်ႈဝႃႈသင်ဝႃႈၸိူင်ႉၼႆၼၼ်ႉၼႃႇၼေႃႈ။ ပိူၼ်ႈၼႆႉၵေႃႈမီးၽႅၼ်တီႈတေမႃးတီႈဝဵင်းလူင်ၼိဝ်းယွၵ်ႉၼႆႉ ႁဵတ်းၸိူင်ႉၼႆၶႃႈၼႆႉ ၽိူဝ်ႇဝႃႈၵူၼ်းဝၢၼ်ႈၵူၼ်းမိူင်းႁူႉဝႃႈ ၶဝ်မႃးယဝ်ႉၼႆၶႃႈၼေႃႈ မႃးမီးဝႆႉယူႇတီႈလုမ်း ယဝ်ႉၵေႃႈဝၢင်းၽႅၼ်တီႈတေဢွၵ်ႇၵႂႃႇႁႃ ၵႂႃႇႁႃၵူၼ်းဢမ်ႇမီးဝတ်းမီးဝႂ် ဝႃႈသင်ဝႃႈ ႁဵတ်းၸိူင်ႉၼႆ ဢမ်ႇၸႂ်ႈႁႃႉ။ ၵူၼ်းမိူင်းပိူၼ်ႈႁူႉယဝ်ႉၼႆၵေႃႈ ၵူၼ်းမိူင်းၼႆႉ ဢွၼ်ၵၼ်မႃးတင်းၼမ်တင်းလၢႆၶႃႈၼေႃႈ ၵေႃႈမႃးသၢၼ်ၶတ်း မႃးၼႄၵၢင်ၸႂ်ၼၼ်ႉၶႃႈၼႃႇၼေႃႈ။ ႁေၵေႃႈ မၢင်ၵေႃႉမၢင်ၵူၼ်း ပိူၼ်ႈၵေႃႈဢွၵ်ႇမႃးႁႄႉလူတ်ႉၶႃႈၼႃႇ ဢလူဝ်း ဢမ်ႇပၼ်လူတ်ႉ ဢၼ်ပလိၵ်ႈၶဝ်ၵႂႃႇၶႃႈၼေႃႈ ႁႄႉလူတ်ႉႁႄႉၵႃးဝႆႉ ယဝ်ႉၵေႃႈ ဢဝ်ၵူၺ်ယုၵ်းယၢၵ်ႈမႃးႁႄႉ ဢဝ်ဢၼ်ပဵၼ်ဢုပ်ႇ ဢုပ်ႇမွၵ်ႇဢုပ်ႇႁၢင်ႈ တီႈပိူၼ်ႈႁၢင်ႈၶိူင်ႈဝႆႉ ၸွမ်းတၢင်းၸွမ်းႁၢင်ႈၼၼ်ႉၶႃႈၼႃႇ မၼ်းတေမီး ဢၼ်ပဵၼ်ဢုမ်ႇမွၵ်ႇလူင်ယႂ်ႇယႂ်ႇၸိူင်ႉၼႆ ဢၼ်ပိူၼ်ႈတမ်းဝႆႉၸိူင်ႉၼၼ် ၶဝ်ၵေႃႈဢဝ်မႃး တမ်းဝႆႉၼိူဝ်ၵၢင်တၢင်း ႁႄႉမႃးႁႄႉ ဢမ်ႇပၼ်ၵႃး ဢၼ်ပလိၵ်ႈၶဝ်ၵႂႃႇ ဝႃႈသင်ဝႃႈ ႁဵတ်းၸိူင်ႉၼႆၼႆႉ ၵေႃႈမီးၵူၼ်းဢွၵ်ႇမႃးၼႄၵၢင်ၸႂ်ၼႆႉ တင်းၼမ်တင်းလၢႆၼႆၶႃႈၼေႃႈ ၼႂ်းဝၼ်းမိူဝ်ႈၼႆႉ ပိူဝ်ႈတႃႇသၢၼ်ၶတ်းလွင်ႈဝႃႈ ဢမ်ႇပၼ်ႁႅင်း ဢမ်ႇပၼ်ၶႂၢင်ႉ ႁႂ်ႈမႃးထတ်းလႆႈမႃး ၺွပ်းၵူၼ်း ဝႃႈသင်ဝႃႈ ၸိူင်ႉၼႆ ႁဵတ်းၼႆၶႃႈၼႆႉ ပီႈၼွင်ႉၶႃႈ။ ဢၼ်ၼႆႉၵေႃႈပဵၼ်ပွတ်းတွၼ်ႈတွၼ်ႈၼိုင်ႈၶႃႈၼေႃႈ ၵေႃႈမႃးဢုပ်ႇမႃးလၢတ်ႈမႃးၶႆႈၼႄၵၼ် ႁဵတ်းၸိူင်ႉၼႆၶႃႈၼႃႇ။ ပီႈၼွင်ႉႁဝ်း သင်ဝႃႈပီႈၼွင်ႉႁဝ်းၶႃႈ သူၼ်ၸႂ်ၶႃႈၼေႃႈ ၶႂ်ႈႁူႉၶႂ်ႈႁၼ် ၶႂ်ႈႁၼ်ပႃးၶလိပ်ႉဝီႇတီႇဢူဝ်ႇသင်ႁႃႉၼႆၵေႃႈ ၶဝ်ႈတူၺ်းလႆႈၶႃႈၼႃႇ။ ႁွင်ႈၵၢၼ်ၶၢဝ်ႇ New York Post ၼႆႉၵေႃႈ တၢင်ႇဝႆႉယဝ်ႉ ၶလိပ်ႉဝီႇတီႇဢူဝ်ႇၵေႃႈမီး ၶၢဝ်ႇၵေႃႈမီးၼႆၶႃႈဢေႃႈ။ လွင်ႈတၢင်းပိူင်ပဵၼ်မိူဝ်ႈလဵဝ်ၵေႃႈ ပဵၼ်ဝႆႉၸိူင်ႉၼၼ်ၼႆၶႃႈ ပီႈၼွင်ႉႁဝ်းၶႃႈၼႃႇ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၶႃႈ။ မိူဝ်ႈၼႆႉ ၶၢဝ်ႇႁဝ်းၶႃႈၵေႃႈ တေမႃးလၢတ်ႈဢိတ်းၼိုင်ႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ၵႃႈပၢၼ်မိူဝ်ႈလဵဝ်တႄႉၵေႃႈ မၼ်းၵေႃႈမီးလွင်ႈငၢႆႈလူမ်ၶႃႈၼေႃႈ။ ႁဝ်းၶႃႈတၼ်းၶိင်ႇလႂ်ၶၢဝ်းလႂ် ႁဝ်းၶႃႈၼႆႉၵေႃႈ ႁပ်ႉထွမ်ႇလႆႈယူႇ တႃႇသေႇ ႁဵတ်းၸိူင်ႉၼႆၼေႃႈ မၼ်းၵေႃႈပဵၼ်လွင်ႈလီတႄႉတႄႉၼႆၶႃႈ။ ယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈဢိတ်းၼိုင်ႈၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈ။ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈ။ မႃးထႅင်ႈၵေႃႉၼိုင်ႈၶႃႈ ယွၼ်းႁႂ်ႈသိုၵ်းတႆးလွတ်ႈၽေးၵၼ်သေၵမ်းၼႆၶႃႈ။ ဢေႃႈၶႃႈ မိူဝ်ႈဝႃးၼေႃႈ ၵေႃႈလႆႈပဵၼ်ပၢင်တိုၵ်းၵၼ်ၵႂႃႇၼႆၶႃႈ ဝႃႈၼႆၼႃႇ။ တႄႇၶၢဝ်းယၢမ်း ဝၢႆးဝၼ်း 1 မူင်း တေႃႇထိုင်ဝၢႆးဝၼ်း 3 မူင်းၼႆၶႃႈၼေႃႈ။ တေႃႇထိုင်မိူဝ်ႈလဵဝ် မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 30 ယဝ်ႉၼႆၶႃႈၼႃႇ။ ၵေႃႈပႆႇမီးၶၢဝ်ႇယၢင်ႇၶိုၼ်ႈမႃးထႅင်ႈၼင်ႇၵဝ်ႇၼႆၶႃႈ။ ပေႃးဝႃႈမႃးတူၺ်းတီႈၼႂ်းမိူင်းႁူမ်ႈတုမ် ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တေႁဵတ်းပၢင်လိူၵ်ႈတင်ႈယဝ်ႉၼႃႇ သေလႄႈ လၢႆလၢႆ သေလႄႈ တီႈၼွၵ်ႈဝၢၼ်ႈၼွၵ်ႈမိူင်းလႄႈ ၸိူဝ်းၼႆႉၼေႃႈ ပိူၼ်ႈၵေႃႈယင်းဝႃႈ ငဝ်းလၢႆးမိူင်းႁူမ်ႈတုမ်ၼႆႉ လီမႃးယဝ်ႉ လီမႃးယဝ်ႉ တႄႉလီမႃးယဝ်ႉ ဝႃႈသင်ဝႃႈၸိူင်ႉၼႆ ႁဵတ်းၼၼ်ၼႃႇ။ ဢေႃႈ တေႃႇထိုင်မိူဝ်ႈလဵဝ်ၵေႃႈ ပႆႇႁၼ်မီးလွင်ႈၶိုပ်ႈၼႃႈမႃးထႅင်ႈ ႁဵတ်းၸိူင်ႉၼႆၶႃႈၼေႃႈ။ ၵေႃႈပေႃးမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၵေႃႈ တေမႃးပိုၼ်ၽႄႈပၼ်ပီႈၼွင်ႉၶႃႈ ထႅင်ႈငဝ်းလၢႆးတီႈမိူင်းတႆးပွတ်းႁွင်ႇၶႃႈၼႃႇ။ မႃးထႅင်ႈၶႃႈ ပီႈၶမ်းပၢင်ႇႁဝ်းၶႃႈ တႅမ်ႈမႃး ပိူၼ်ႈၺွပ်းလႆႈပဵၼ်ၵူၼ်းထႆးၼၼ်ႉၵေႃႈလီတႄႉ ႁၼ်ၵူၼ်းထႆးၵမ်ႈၽွင်ႈ ၸီႉၼႄးတႆးယူႇ ၶဝ်တေလႆႈႁူႉဝႃႈ ဢၼ်ၸႂ်ႉၸၢႆႇပဵၼ်ၵူၼ်းထႆးၶဝ်ၵူၺ်းၼႆၼေႃႈ။ ဢေႃႈၶႃႈ ၼၼ်ႉယဝ်ႉၶႃႈၼေႃႈ။ ႁဵတ်းသင်ၼႆ ပေႃးဝႃႈပဵၼ်ၵူၼ်းယၢၼ်မိူင်းၼႆလႄႈ ဢလူဝ်ႇ ပေႃးဝႃႈႁဝ်းၶႃႈမႃးတူၺ်းလွင်ႈတၢင်းဢၼ်ပဵၼ်တီႈၼႂ်းမိူင်းဢမေႇရိၵႃႇၼႆႉၶႃႈၼႃႇ လႆႈတွၼ်ႈသွၼ်ၼမ်ပေႇၸႂ်ၼႆႉ ပေႃးႁေဝၼ်းဝၼ်းၼႆၶႃႈ တေဢဝ်မႃးၶႆႈၼႄပၼ်ပီႈၼွင်ႉၶႃႈ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈၼေႃႈ။ ပေႃးမိူၼ်ၸိူင်ႉၼင်ႇဝႃႈ ပဵၼ်ၵူၼ်းၼွၵ်ႈမိူင်းၶႃႈၼေႃႈ ဢမ်ႇၼၼ်ၵေႃႈ ၵူၼ်းပၢႆႈၽေး ၵူၼ်းယၢၼ်မိူင်းၼႆ ပေႃးဝႃႈႁဵတ်းၽိတ်းၼႆ မၼ်းတိူဝ်ႉၶိူၵ်ႈတူဝ်ၵူၼ်းၵေႃႉလဵဝ်ၵူၺ်း ဢမ်ႇၸႂ်ႈၼႃႇ။ တိူဝ်ႉတူဝ်ၵူၼ်းၵေႃႉလဵဝ်ၵေႃႈတိူဝ်ႉ ၼႃႈႁေႃတေႃႇႁိူၼ်းၵေႃႈတိူဝ်ႉ ႁေလႄႈ ဢၼ်ပဵၼ်ၶိူဝ်းၵူၼ်းတူဝ်ၸဝ်ႈၵဝ်ႇၵေႃႈတိူဝ်ႉ။ မိူၼ်ၸိူင်ႉၼင်ႇမိူဝ်ႈလဵဝ်ၼႆႉ ဝီႇသႃႇၶွင်ၵူၼ်းမိူင်းဢႅပ်ႉၾ်ၵႃႇၼိသထၢၼ်ႇၼႆ ပိူၼ်ႈပိၵ်ႉမူတ်းယဝ်ႉၶႃႈလူး ဢၼ်ဢီႈသင်ၵေႃႈပိၵ်ႉမူတ်းယဝ်ႉ ႁဵတ်းၼႆၼႃႇ။ လိူဝ်ၼၼ်ႉၵူၺ်းဢမ်ႇၵႃးၶႃႈၼႃႇ တၢင်ႇဝၢၼ်ႈတၢင်ႇမိူင်းၵေႃႈ ႁမ်ႉလႆႈႁပ်ႉၽွၼ်းတုမ်ႉယွၼ်ႈထႅင်ႈ ႁဵတ်းၸိူင်ႉၼႆၶႃႈၼႆႉ မၼ်းတိူဝ်ႉၶိူၵ်ႈႁႅင်းၼႃႇ ႁဵတ်းၼႆၼေႃႈ။ ဢေႃႈ ၼၼ်ႉယဝ်ႉၶႃႈ။ ၵွပ်ႈၼၼ်လႄႈ ၶႂ်ႈတိုၵ်းသူၼ်းဝႃႈ ၽႂ်လႂ်တီႈမီးလုၵ်ႈမီးလၢင်း မီးလုၵ်ႈမီးလၢၼ်ၶႃႈၼေႃႈ ၵေႃႈ သွၼ်လုၵ်ႈသွၼ်လၢင်း ဢၼ်ဝႃႈၼၼ်ႉယဝ်ႉၶႃႈ။ ၶတ်းၸႂ်ႁႂ်ႈပဵၼ်ၵူၼ်းလီ ယႃႇပေႁဵတ်းလွင်ႈဢၼ်တီႈဢမ်ႇလီသေၵမ်းၼႆၶႃႈၼေႃႈ။ ပေႃးဝႃႈၵူၼ်းၵေႃႉၼိုင်ႈႁဵတ်းၽိတ်းၼႆ မၢင်ၵေႃႉၵေႃႈဝႃႈ ၽႂ်ၽိတ်းၵေႃႈဢွၵ်ႇၵေႃႉၼၼ်ႉ ၼႆ မၼ်းဢမ်ႇၸႂ်ႈၸိူင်ႉၼၼ်ၶႃႈၼႆ မၼ်းပႃးၵၼ်ယၢပ်ႇတင်းမူတ်း ဢၼ်ဝႃႈၼၼ်ႉၼေႃႈ။ ဢေႃႈၶႃႈ ၼၼ်ႉယဝ်ႉၶႃႈ။ ဢၼ်မီးၵူၼ်းဢဝ်ငိုၼ်းပွမ်ၸၢႆႇ ပေႃးၵမ်းၼႆႉတႄႉၵေႃႈ ၺွပ်းယဝ်ႉ ပဵၼ်ပီႈၼွင်ႉၵူၼ်းထႆး ဝႃႈၼင်ႇၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။